တေပႆတၢႆ ၸင်ႇႁႂ်ႈၶိုၼ်းၵိူတ်ႇ ၸင်ႇႁႂ်ႈၽွမ်ႉၵၼ်ၶႃႈၼႆႉ။ မိူဝ်ႈလဵဝ်ၼႆႉ ၵူၼ်းမိူင်းၶဝ်ၼႆႉ မၼ်းၵိၼ်းဝႆႉၼႃႇၼေႃႈ ၽၢႆႇလႂ်သိုပ်ႇဝႃႈၼေႃႈ သိုၵ်းမၢၼ်ႈမႃးၵေႃႈ ႁဝ်းၺႃး၊ သိုၵ်းၸၢဝ်းၶိူဝ်းမႃးၵေႃႈၺႃး၊ သိုၵ်းတႆးမႃးၵေႃႈၺႃး၊ ပျီႇတူႉၸိတ်ႉမႃးၵေႃႈၺႃး၊ မၼ်းတေမီးတၢင်းလႂ်လႃႇ တၢင်းလိူၵ်ႈတၢင်းဢွၵ်ႇၶဝ်ၶႃႈ။